ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် တင်းသဵင်ႈၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈၵူတ်းၶဝ်ႈမႃးတူၺ်းၶႃႈ တီႈၼိူဝ်ၶျွင်ႈယူႇထုပ်ႉ တႆးၽႃးထဵဝ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ မႃးႁူပ်ႉထူပ်းၺႃးၵၼ်ထႅင်ႈ သၢင်ႈဝၢၼ်ႈမေႃးတိူၼ်ႇ ရႃးၶႃးပယၢတ်ႈ ရႃးၶႃးၽိသဵတ်ႇ ၵႃႈၶၼ်ပေႃး EP 2 ၶႃႈၼေႃႈ၊ EP 2 ၶႃႈ။ EP 1 ၽၢၼ်ႇၶႃႈယဝ်ႉ ၵေႃႈယဝ်ႉယႃႇၼေႃႈ၊ မိူဝ်ႈၼႆႉ ယဝ်ႉယႃႇၶႃႈၼေႃႈ။ ၼႆႉ သၢင်ႈဝၢၼ်ႈမေႃးတိူၼ်ႇ ရႃးၶႃးပယၢတ်ႈ ရႃးၶႃးၽိသဵတ်ႇ ရႃးၶႃးပေႃး ၵႃႈၶၼ်ပေႃး မၼ်းတေပေႃးၵႃႈႁိုဝ် သဵင်ႈၵႃႈႁိုဝ်ၼႆၼႃႇၶႃႈၼေႃႈ။ ႁိူၼ်းလင်ၼႆႉ ပိုၼ်ႉတီႈၸႂ်ႉသွႆ 110 တရၢင်းမဵတ်ႉၶႃႈၼေႃႈ။ ၵမ်းၶႃႈ တေဢွၼ်ဢူၺ်းၵေႃႉၶဝ် ၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼေႃႈ ဝႃႈ မၼ်းမီးဢီႈသင်ၽွင်ႈ၊ မီးလၢႆႁွင်ႈၼွၼ်း၊ ႁွင်ႈၼွၼ်းမၼ်းမွၵ်ႈၼိုင်ႈ ၼႆႉဢႃႈ ပႃးတီႈၸွတ်ႇလူတ်ႉၼႃႇ၊ ၸွတ်ႇလူတ်ႉလႆႈၵမ်းၼိုင်ႈ ယဝ်ႉယႃႇၶႄႇၶႅဝ်ၶႃႈ၊ ၸဝ်ႈမႃးၶဝ်ႈမႃးယူႇၶႃႈၼႆႉ။ လဵဝ်ၶႃႈ တေဢွၼ်ဢူၺ်းၵေႃႉၶဝ် တူၺ်းတၢင်းႁွင်ႈၵူၼ်းတၢင်းၶႃႈၼေႃႈ။ ၼႆႉမၼ်းတိုၵ်ႉမႂ်ႇဢႃႈ၊ ၸဝ်ႈပႆႇႁတ်းႁဵတ်းၶွႆႈၽၵ်းၼႂ်းၸိူဝ်းၼၼ်ႉၼႃႇ။ လဵဝ်ဢွၼ်ဢူၺ်းၵေႃႉ တူၺ်းၼႂ်းသွင်ၽႆးၵွၼ်ႇ။ ၼႆႉသွင်ၽႆး သွင်ၽႆး ႁွင်ႈၶူဝ်း ႁွင်ႈၶူဝ်းၼၼ်ႉ ပိုတ်ႇၾႆးၵွၼ်ႇၼေႃႈ။ ႁွင်ႈၶူဝ်းၵႂၢင်ႈၵႂၢင်ႈၼႃႇ။ ဢဝ်လႄႈ ၶႃႈလႆႈဢွၼ်ဢူၺ်းၵေႃႉၶဝ် ၵႂႃႇတူၺ်း မီးႁွင်ႈၼမ်ႉၼွၵ်ႈမၢၼ်ႈ ထႅင်ႈလင် ထႅင်ႈႁွင်ႈၼႆႉၼေႃႈ။ သိုမ်ႇ ပႆၼႆႉ ပႆၼႆႉ။ ႁွင်ႈၼမ်ႉသမ်လပ်ႉၶႅၵ်ႇ ၼႆႉ ၾႆး မီးသွင်ႁွင်ႈၼမ်ႉၶႃႈၼႃႈ၊ မီးၼွၵ်ႈႁိူၼ်းၼိုင်ႈႁွင်ႈ ၼႂ်းႁိူၼ်းၼိုင်ႈႁွင်ႈ။ ၼႆႉလႄႈ ရီႇဝိဝ်းဝၢၼ်ႈမူဝ်ႇတိူၼ်ႇ။ ဢၼ်ၼႆႉပဵၼ်ၽၵ်းတူၼႃႈတၢင်ႇၼေႃႈ၊ တႅင်ႇသူဝ်းၼေႃႈ။ မိူဝ်ႈၵႆႈ မၼ်းလႆႈပိုတ်ႇပႅတ်ႈၼႆႉၼေႃႈ။ ဝၢၼ်ႈၵႃႈထုင်ႉ แบบนี้นะครับ ႁဝ်းတေလၢတ်ႈဢႃႈ ႁဝ်းတေလၢတ်ႈဢႃႈ။ สร้างบ้านโมเดิร์นราคาประหยัด ยุคลุงตู่ ประหยัดแค่ไหน เดี๋ยวเราจะมาบอกความจริงกัน สร้างบ้านโมเดิร์นราคาประหยัดยุคลุงตู่ แม่นกะหือ ทายมา ทายมา อยากฮู้แล้วใช่ไหม ดำเนินการโดยช่างหนุ่ม ช่างหนุ่ม ช่างหนุ่มเมืองน่าน ฝีมือเนียบมาก แต่ว่าเนียบแค่ไหน นี่คือเป็นวัวโซดา ดูดิ เนียบแค่ไหน ห้องจอดรถ โมเดิร์น ราคาประหยัด သဵင်ႈၵႃႈႁိုဝ်ၼႆၶႃႈၼေႃႈ၊ မႅၼ်ႈငိုၼ်းၵႃႈႁိုဝ်ၼႆၶႃႈၼေႃႈ၊ ၼပ်ႉပဵၼ်ငိုၼ်းထႆးၵႂႃႇၵမ်းလဵဝ်ၶႃႈၼေႃႈ။ သၽေႃႉၵႃႈၶွင်မၼ်း မဵဝ်းလဵဝ်ၶႃႈၼေႃႈ၊ မႃးရူမ်ၵႃႈႁႅင်းၶႃႈၼေႃႈ၊ 510,000 ပၢႆဢိတ်းၼိုင်ႈၼႆၶႃႈဝႃႈၼႃႇ။ မီးမိၼ်းမူတ်းဢႃႉ ၵဵပ်းမိၼ်းထုၵ်ႉဝၢတ်ႇထုၵ်ႉသတၢင်ႇ။ ၵႃႈႁႅင်းတႄႉ ဢမ်ႇၸၢင်ႈလၢတ်ႈၶႃႈၼေႃႈ၊ ပေႃးဝႃႈပဵၼ်ပီႈပဵၼ်ၼွင်ႉၵၼ်မႃးႁဵတ်းပၼ်ၵူၺ်း။ ราคาพิเศษสำหรับราคาพี่ราคาน้อง ၵႃႈႁႅင်းတႄႉ ၵေႃႈဝႃႈၵၼ်ပႆတၢမ်းသူၼ်းၼေႃႈ၊ ဝၢၼ်ႈၼွၵ်ႈၼႂ်းဝဵင်း ၼွၵ်ႈဝဵင်း ၵေႃႈဝႃႈၵၼ်ပႆ၊ ราคาမၼ်းတၢင်ႇၵၼ်ယူႇယဝ်ႉ။ 510,000 ၵႂႃႇဝၢတ်ႇ သၽေႃႉၵႃႈၶူဝ်းၶွင်မဵဝ်းလဵဝ်ၵူၺ်းၶႃႈၼႃႇ။ ၵႃႈႁႅင်းဝႃႈၵၼ်ထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ ၵမ်းၼႆႉၶႃႈတေဢွၼ်ဝႆႉၵေႃႈ ၶဝ်ၵေႃႈတူၺ်းၶလိပ်ႉယွၼ်ႉလင်ၼေႃႈ၊ တေမိူဝ်ႈတေၸႃႉမၼ်းၼေႃႈ၊ တေမိူဝ်ႈတေၸႃႉ ပူၵ်း ၸႃႉၶုတ်းသဝ် ทำพิธี ၼႆႉၶႃႈၼႃႇ။ ၵမ်းၶႃႈတေလူင်းၶလိပ်ႉဝႆႉပၼ်တီႈထၢႆႉၶလိပ်ႉၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ၊ ၸူမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ၊ တီႈၵူတ်းၶဝ်ႈမႃးတူၺ်းၶႃႈၼေႃႈ။ ၼႆႉၶႃႈၼေႃႈ။